ၸူဝ်ႈၵႃႈႁႃးၽၢတ်ႇယၢၼ်ၵၼ်မႃးၼႆႉၵူၺ်း ၸိုဝ်ႈသဵင်ၸဝ်ႈၼႆႉ လိုဝ်းလင်တႄႉယဝ်ႉ။ ႁႃးတိုၼ်းၼပ်ႉယမ် ၼပ်ႉယမ်။ ယႃႇႁွင်ႉဝႃႈၸဝ်ႈလႄႈ ၵေႃႈႁွင်ႉႁၢင်ႈမိူၼ်ၵဝ်ႇၵေႃႈလႆႈယူႇ။ ၵူၼ်းႁဝ်းၼႆႉ မိူဝ်ႈၽၢၼ်ၼႆႉ မီးၽႂ်ႁူႉၸၵ်း မိူဝ်ႈဝႃႈ ၽႂ်ဝႃႈလႆႈဝၢႆႇလူမ်မႃးတႄႉ ၵေႃႈယုၵ်ႉယွင်ႈၼႆႉ ၼမ်ပႄႇၸႂ်မႃးလႆႈ။ ဢူၺ်းၵေႃႉလႃႈ ႁဵတ်းၵၢၼ်သင်မိူဝ်ႈဢေႃႈ။ တွၼ်ႈတႃႇႁႃးတႄႉ ႁႃၸဝ်ႉၵိၼ်ၶမ်ႈၵူၺ်းဢေႃႈ ဢူၺ်းၵေႃႉ။ ၵေႃႉၼၼ်ႉၵေႃႈ မႃးၸွႆႈၼႃႈၵၢၼ်ႁႃးလႄႈ ၵၢၼ်တႄႉဢမ်ႇယၢပ်ႇ ၸွႆႈၽႅပ်ႉတႃၵေႃႈ လႆႈငိုၼ်းၼမ်ပႄႇၸႂ်မႃးဝႃႈ။ ၼႃႈၵၢၼ်ၸဵင်ႇၸဝ်ႈႁဵတ်းၼႆႉ ႁႃးႁဵတ်းဢမ်ႇလႆႈ ၵွပ်ႈပိူဝ်ႈဝႃႈ ႁႃးမီးၵူၼ်းထဝ်ႈယူႇ။ ၵူၼ်းထဝ်ႈႁႃး ဢမ်ႇမီးၽႂ်ၸွႆႈလုမ်းလႃးလႄႈ ၶႂ်ႈႁဵတ်းယူႇ ဢမ်ႇၸၢင်ႈႁဵတ်းႁိုဝ်။ ဢေႃႈ ၸိူင်ႉၼၼ်ႁႃႉ။ ႁႃးၵေႃႈ ၶႂ်ႈတႄႉၵေႃႈ လႆႈပဵၼ်ၸွမ်းႁႃးၵူၺ်းၼင်ႇၵဝ်ႇ။ ဢဝ်မၼ်းမႃး။ ဢဝ်ၶႃႈ။ မႂ်းၼႆႉ ပႅတ်ႉလၢႆၼႃႇ၊ ၵၢၼ်ၶႃႈၼႆႉၵေႃႈ ႁဵတ်းဢမ်ႇလႆႈမႂ်း။ ဝႃႈၸင်ႇလႆႈ ယွၼ်းမိူဝ်းၼႃႇ၊ တၢင်းမွၵ်ႇပႃး ၵိူတ်ႇၶိုၼ်ႈ ႁူပ်ႉထူပ်းၵၼ်ၼႆႉ။ ႁူၺ်း ယႃႇပေႁဵတ်းၼၼ်လႄႈ၊ ထၢင်ႇဝႃႈၵဝ်ၼႆႉ ဢဝ်ငၢႆႈၼႃႇႁႃႉ။ ႁိူၺ်း ဢၢႆႈၼႆႉ မႃးယၢင်ႇ မႃးႁႃလိူင်ႈႁႃႉ။ ဢိူဝ်ႈ မႂ်းၶႂ်ႈမီးၸိူင်ႉႁိုဝ်။ ယႃႇ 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 ယႃႇ။ ယဝ်ႉ ယုမ်ႉၵႃႈၼႆႉၼေႃႈ။ ဢေႃႈၶႃႈ ၼွင်ႉတူၵ်းၸႂ်ႁႅင်းၼႃႇယဝ်ႉၶႃႈပီႈ၊ ၼွင်ႉဢမ်ႇႁတ်းယူႇယဝ်ႉၶႃႈ၊ ၼွင်ႉယွၼ်းၵႂႃႇၸွမ်းပီႈ ၸွင်ႇတေလႆႈၶႃႈ။ ၵူၼ်းၼႆႉၵေႃႈ ဢမ်ႇပဵၼ်ၵေႃႈလႆႈပဵၼ်လႃႈၼႃႇ ၼွင်ႉၼေႃႈ။ ႁဝ်းၼႅတ်ႈဢွၵ်ႇၵႂႃႇၵၼ်ၼႆသေၵွၼ်ႇ၊ မီးၸိူင်ႉၵေႃႈ ႁဝ်းၵႂႃႇၶိုၼ်းဝႃႈၵၼ်ထႅင်ႈၼေႃႈ၊ မႃးၼေႃႈ။ သွင်ၵေႃႉ ပေႃးသမ်ႉၵေႃႉ သၢမ်ၵေႃႉ တူၺ်းတၢင်း။ မႄႈပႃႈ ၼႆႉလူဝ်ႇၸႂ်ႈဢၼ်ၸႂ်ႉႁၢၼ်။ ၸႂ်ႈၶႃႈ မီးသင်ၶႃႈ။ မႄႈပႃႈ ပဵၼ်သင်မၼ်းလႃႇ။ ပဵၼ်မႄႈၶႃႈဢေႃႈ။ မၼ်းႁၢႆၵႂႃႇလႃႇၼႆႉ။ မၼ်းၵႂႃႇတႄႇမိူဝ်ႈၸဝ်ႉ တေႃႇထိုင်တီႈလဵဝ် တင်းပႆႇမႃး။ ဢေႃႈ ၵေႃႈသွၵ်ႈႁႃတူဝ်မၼ်း ဢမ်ႇၺႃးၼႆႉ။ ယႃႇႁဵတ်းၼၼ်ၶႃႈ။ မိူဝ်း။ ဢလူဝ်း ၼၢႆးသွၼ် ၸႂ်ႈၼႆၼၼ်ႉ၊ ၼၢႆးႁဵတ်းမႃးၼွၼ်းၼၼ်ႉဝႆႉတီႈၼႆႈၼႃႇၼၢႆး။ ဢလူဝ်း ၼၢႆး ၼၢႆးပဵၼ်လိူတ်ႈလၢႆလၢႆၼႆၼၢႆး။ ၼၢႆး မီးၽူႈလႂ်ယူႇၸွမ်းၸိူင်ႉၼႆ ၸွႆႈဢိတ်းလူး၊ ၸွႆႈဢိတ်းလူး၊ မီးၽူႈလႂ်ယူႇၸွမ်းၸိူင်ႉၼႆၶႃႈ၊ ၸွႆႈဢိတ်းၶႃႈ၊ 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 ၸွႆႈဢိတ်းၶႃႈ။ ၼႆႉၼႆႉ ၼွင်ႉၼႆႉ ႁိူၼ်းႁဝ်းယူႇတီႈလႂ်လူး။ ၸႂ်ႈတႄႉၶႃႈႁႃႉ၊ လႅပ်ႈလီၵတ်းလီယဵၼ် လႅပ်ႈလီၵျေႃႇလီမိုတ်ႈတႄႉယဝ်ႉၶႃႈ။ ဢူဝ်း ပေႃးၵၢင်ဝၼ်းၼႆႉ ၶႅၼ်းလီၵျေႃႇၼႃႇ၊ တၢင်းၼႆႉပဵၼ်ၼႃးၽူႈပၢင် လူင်းၵႂႃႇ ၵၢင်ဝၼ်းၼႆႉ လူမ်းပဝ်ႇၽိဝ်းၽိဝ်း ၵတ်းလီယဵၼ်လီၼႃႇ။ လႅပ်ႈၵတ်းယဵၼ်လီတႄႉယဝ်ႉၶႃႈ။ တႄႉၼေႃႈ မႃးမိူဝ်းတူၺ်းၼႂ်းႁိူၼ်းၼႆႉၼေႃႈ။ ဢေႃႈၶႃႈ။ မႃး မႃး မႃး။ ၶႃႈ။ ဢလူဝ်း ၸႂ်ႁၢၼ် ၸႂ်ႁၢၼ် မႄႈသူပဵၼ်သင် ႁူႉဝႃႈပဵၼ်လိူတ်ႈပဵၼ်ယၢင်လၢႆလၢႆၼႆႉ ပိူၼ်ႈၵႂႃႇတူၺ်း ၵႂႃႇတူၺ်းဝႆးဝႆး။ ၸႂ်ႈၶႃႈယူဝ်ႉ မိူဝ်ႈၸဝ်ႉယင်းပဵၼ်သင်ၶႃႈလႄႈ။ ၵႂႃႇတူၺ်းဝႆးဝႆးလူး ၵႂႃႇတူၺ်း။ မႃးလႄႈ ၵႂႃႇတူၺ်းလူး။ မႄႈ မႄႈ ပဵၼ်သင်ၼႆႉ ပဵၼ်လိူတ်ႈပဵၼ်ယၢင်လၢႆလၢႆလႃႇ။ မႄႈ ဢဝ်ယႃႈတီႈမႄႈလႄႈ။ မႄႈ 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 မီးၸႂ်ၼေႃႈ။ တူၺ်းလူး ပဵၼ်လိူတ်ႈပဵၼ်ယၢင်လၢႆ ၽႂ်မႃးယႃႈတီႈမႄႈလႄႈ။ မႄႈ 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 တိုၼ်ႇၼႃႇမႄႈ မႄႈ။ ၼႆႉ သႂ်ႇၶူၵ်ႉဢႃႈၼႆႉ။ ၵဝ်ႁူႉဝႃႈပဵၼ်ၽႂ်မႃး ၼႆႉ တီႈမႄႈၵဝ်ၼႆႉ ၵဝ်တိုၼ်းတေတွပ်ႇတႅၼ်း မႂ်းတိုၼ်းတေႁူႉၼမ်ႉမႂ်း။ သႂ်ႇၶူၵ်ႉၼႆႉၵေႃႈ ယင်းႁၼ်ယူႇ။ မိူဝ်ႈလဵဝ်ၼႆႉ ပီႈမီးၼႃႈၵၢၼ် ပီႈတေၵႂႃႇသၢင်ႈလၢင်းႁႂ်ႈၵွၼ်ႇၼႃႈၼွင်ႉၼႃႈ။ ၼွင်ႉႁူႉယူႇဝႃႈ ပီႈတေၵႂႃႇတွပ်ႇတႅၼ်း ပီႈဢမ်ႇၵႂႃႇဢမ်ႇလႆႈၶႃႈ။ ဢၼ်ၼၼ်ႉမၼ်းပဵၼ်ၼႃႈၵၢၼ်ပီႈ ယဝ်ႉၵေႃႈပဵၼ်ပုၼ်ႈၽွၼ်းၶွင်ပီႈ။ ပေႃးပီႈဢမ်ႇႁဵတ်းၼႆၵေႃႈ မၼ်းဢမ်ႇယဝ်ႉလႆႈၼႃႈၼွင်ႉၼႃႈ။ ၼွင်ႉမႆႈၸႂ်လွၼ်ႉတႃႇပီႈၶႃႈဢေႃႈ။ ၼွင်ႉဢမ်ႇတွင်ႈလူဝ်ႇမႆႈၸႂ်တႃႇပီႈလႃႈ။ ၼွင်ႉၵေႃႈႁူႉလူးၼႆႉ ႁၼ်တမ်ၼႃႈတမ်တႃလႃႈၼႆႉၼေႃႈ။ သင်ၸိူဝ်ႉဝႃႈ ၼႃႈၵၢၼ်ပီႈယဝ်ႉၼႆ ပီႈတေၶိုၼ်းပွၵ်ႈမႃးႁႃၼွင်ႉၶိုၼ်းယူႇ။ ၼွင်ႉယႃႇပေမႆႈၸႂ်ပၼ်ၼၼ်ႉၼႃႈ။ ပေႃးၼွင်ႉတေႁၢမ်ႈပီႈၵႂႃႇၵေႃႈဢမ်ႇလႆႈ၊ ၵူၺ်းၼႃႇ ပီႈၵေႃႈသတိတူဝ်ၽွင်ႈၶႃႈၼႃႈ။ ၼွင်ႉၵေႃႈလုမ်းလႃးတူဝ်ၼႃႈ။ ပေႃးဝႃႈ ဢေႃႈၶႃႈ သေၼၼ်ႉ ယဝ်ႉၵေႃႈ ပီႈၵေႃႈပွၵ်ႈမႃးႁႃၼွင်ႉၶိုၼ်းၵမ်းလဵဝ်။ ၶုၼ်ၶဵဝ်။ ႁႃးၵေႃႈဝူၼ်ႉဝႃႈ ၸဝ်ႈပဵၼ်တႆးၵေႃႉႁႃးၵေႃႉၼိုင်ႈ ႁဵတ်းႁႂ်ႈၸဝ်ႈႁဵတ်းၼႃႈတီႈႁႃးၸိူင်ႉၼႆ။ မႄႈႁႃးၼႆႉ ၽိတ်းသင်ၸဝ်ႈ ၸဝ်ႈမႃးႁႅမ်မႄႈႁႃးတၢႆၼႆႉ။ ၸဝ်ႈဝူၼ်ႉတူၺ်းလီလီၼႃႈ။ ႁႃးပဵၼ်တႆးၵေႃႉၵၼ် ၸဵမ်လဵင်ႉတေႃႇယႂ်ႇၼႆႉ ဢမ်ႇၵိုင်ႇလီႁဵတ်းၸိူင်ႉၼႆၼႃႈ။ ဢိူဝ်ႈ ဢမ်ႇပဵၼ်ၵူၼ်းလဵၵ်ႉပဵၼ်ၵႂႃႇယဝ်ႉ။ ယွၼ်ႉပိူဝ်ႈၵဝ်ႁူမဝ်လႄႈ ထွမ်ႇၵႂၢမ်းလုၵ်ႈၼွင်ႉၵဝ် ဢၼ်လႆႈႁႅမ်မႄႈမႂ်းတၢႆဝႃႈၼၼ်ႉ။ ၵဝ်ၵေႃႈႁၼ်မႂ်းပဵၼ်ၵူၼ်းၵတ်ႉၶႅၼ်ႇၵေႃႉၼိုင်ႈ သေလႄႈ ႁႂ်ႈမႂ်းမိူဝ်းယူႇၸွမ်းၵဝ်ဝႆႉၼင်ႇၵဝ်ႇ ဢၢႆႈၵေႃႉ။ ဢိူဝ်ႈ ႁႃးဢမ်ႇႁူႉ ဝႃႈၸဝ်ႈတင်ႈၸႂ်ဢမ်ႇတင်ႈၸႂ်။ ဢၼ်ႁႃးႁူႉၼႆႉ ႁႃးလူဝ်ႇလႆႈတွပ်ႇတႅၼ်းပၼ်မႄႈႁႃးၶိုၼ်းဝႆႉ။ ၼႆႉၼႄမႂ်း ပဵၼ်ၼႆႉၼႄမႂ်း ဢဝ်ပၢၵ်ႇၶိုၼ်းၼႃႇ သႂ်ႇၶေႃးမႂ်း။